ယႃႇပေၶၢၼ်ႉ ယႃႇပေၵၢၼ်ႉ လူဝ်ႇတႅပ်းတတ်းႁတ်းႁၢၼ်။ ႁဝ်းၵိူတ်ႇမႃးပဵၼ်ၵူၼ်း ၸၢတ်ႈၽဝဢွၼ်ႇၸႃႉၼႆႉၵွႆး ႁဝ်းမီးၵုသူဝ်ႇၼႃႇပုၼ်ႇ ဢႃႇယုဢမ်ႇတဵမ်ပၢၵ်ႇ ဢသၢၵ်ႈဢမ်ႇတဵမ်ႁဵင်ပီ ႁဝ်းတေလႆႈတၢႆၵူႈၵေႃႉၵူႈၵူၼ်းယဝ်ႉ။ မိူဝ်ႈပႆႇတၢႆၼႆႉ ႁဵတ်းဝႆႉတိၵ်းတိၵ်း ၵၢၼ်လီမီးမျၢတ်ႈ ဝၼ်းၼိုင်ႈဝၼ်းၼိုင်ႈ ပူၼ်ႉၵႂႃႇလၢႆလၢႆ ၸမ်တၢင်းတၢႆမႃးတိၵ်းတိၵ်း ၶိုၼ်းၼိုင်ႈၶိုၼ်းၼိုင်ႈ ပူၼ်ႉၵႂႃႇလၢႆလၢႆ ၸမ်တၢင်းတၢႆမႃးတိၵ်းတိၵ်း ဝူင်ႈၼိုင်ႈ လိူၼ်ၼိုင်ႈ ပီၼိုင်ႈၵေႃႈ မၼ်းပူၼ်ႉၵႂႃႇလၢႆလၢႆ ၸမ်တၢင်းတၢႆမႃးတိၵ်းတိၵ်းယဝ်ႉ။ ပေႃးႁၵ်ႉတူဝ်ႁၵ်ႉၸႂ်ၸဝ်ႈၵဝ်ႇမၼ်းၼႆၵေႃႈ လူဝ်ႇၶတ်းၸႂ်သႂ်ႇႁႅင်း တႅပ်းတတ်း တႅပ်းတတ်းႁတ်းႁၢၼ်ၼေႃႈ။ ဢမ်ႇၸႂ်ႈႁတ်းႁၢၼ်ၵႂႃႇတိုၵ်းသိုၵ်းတိုၵ်းသိူဝ် ၵႂႃႇပဵၼ်လုၵ်ႈသိုၵ်းလုၵ်ႈသိူဝ် ၸွမ်းယုမ်ႉၸွမ်းယွမ်ႇ ၵႂႃႇယိုဝ်းၸိူဝ်းၼၼ်ႉ ဢမ်ႇၸႂ်ႈၵူၼ်းႁတ်းႁၢၼ် ပဵၼ်ၵူၼ်းၵႅၵ်ႉဝႃႈၼၼ်။ ၵူၼ်းယိုဝ်းမၢၵ်ႇၵွင်ႈ ၵူၼ်းငိူဝ်ႈလွၼ်ႉလွၼ်ႉ ၵူၼ်းယိပ်းမၢၵ်ႇၵွင်ႈ ႁဝ်းဢမ်ႇယိပ်းမႃးလူး မဵဝ်းၸဝ်ႈထွႆႈၸဝ်ႈမႄႈ ပဵၼ်ယိပ်းၼမ်ႉယၢတ်ႇ ပိူၼ်ႈၵိၼ်ၸွတ်ႇဝၢၼ်ႈၸွတ်ႇမိူင်း။ ၵူၼ်းယိပ်းမၢၵ်ႇၵွင်ႈဢႃႈ ယိုဝ်းပိူၼ်ႈ ပဵၼ်ၵူၼ်းၵႅၵ်ႉ ၵူၼ်းတဵမ်လွႆႉ ၵူၼ်းတဵမ်ၶၼ် ၸႂ်ပဵၼ်ပိၵ်ႉတႃႇ ဢၵုသူဝ်ႇၼမ်မႃးတိၵ်းတိၵ်း ၸဝ်ႈၵဝ်ႇမၼ်းၶိုၼ်းတၢႆ မၢင်ၵေႃႉဢမ်ႇၸၢင်ႈဢႃႈ ယိုဝ်းပိူၼ်ႈ ယိုဝ်းၸဝ်ႈၵဝ်ႇမၼ်းတၢႆၶိုၼ်းဝႃႈႁေ ဢူမ်မၢၵ်ႇၵွင်ႈတၢႆၵေႃႈ ၼမ်ၵႄႈၼႂ်းယုမ်ႉ ဢမ်ႇမီးၶဝ်ႈၵိၼ်ၼႆဝႃႈ ယိၼ်းဝႃႈတႄႉ တုၵ်ႉၶလူး။ ၸိူင်ႉၼၼ် ယၢမ်းလဵဝ်ၼႆႉ ပဵၼ်ယၢမ်း သႃႇသၼႃႇႁိူင်းပိူင်းသႂ် ဢွၼ်ၵၼ်ဝၢႆႇၼႃႈၸူးသႃႇသၼႃႇ။ ႁဝ်းဢမ်ႇၸၢင်ႈပိုင်ႈႁူမ်ႈပိုင်ႈငဝ်းသင်ယဝ်ႉ ၼႂ်းလေႃးၵလူင်ၼႆႉ။ ပိုင်ႈငိုၼ်းပိုင်ႈၶမ်း ဢၵူဝ်းပေႃႈဢၵူဝ်းမႄႈႁဝ်းၵေႃႈ တၢႆပႃႇထေ ဢၵူဝ်းပီႈဢၵူဝ်းၼွင်ႉႁဝ်းၵေႃႈ ဢမ်ႇၸၢင်ႈပိုင်ႈၸၢင်ႈဢိင်။ ဢၵူဝ်းႁေႃႁိူၼ်းလင်ယႂ်ႇၼႆႉၵေႃႈ ဢမ်ႇၸၢင်ႈဢၵူဝ်းလႆႈ၊ ဢၵူဝ်းငိုၼ်းဢၵူဝ်းၶမ်းၼႆႉၵေႃႈ ဢမ်ႇၸၢင်ႈဢၵူဝ်းလႆႈ။ ပေႃးမေႃလူႇမေႃတၢၼ်း မေႃၽင်လိၼ် မေႃၽင်ဢုမ်ၶမ်းဝႆႉၵပ်းသႃႇသၼႃႇၼႆႉတႄႉ ႁၢမ်းပႅတ်ႈလႆႈ။ လိူဝ်သေၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၼႆႉ ဢမ်ႇၸၢင်ႈပိုင်ႈၸၢင်ႈဢိင်သင်ယဝ်ႉ။ ၼႂ်းလေႃးၵၵမ်ႇၽႃႇၼႆႉ ပေႃးတၼ်း ၵူၼ်းထဝ်ႈၵူႈပွၵ်ႈ ပိူၼ်ႈဝႃႈၵႂၢမ်းသႂ်ႇၵၼ်ဝႃႈႁိုဝ် မႆႉႁူၵ်းမႆႉသၢင်းယင်းတၢင်ႇပွင်ႈ ပီႈၼွင်ႉယင်းတၢင်ႇၸႂ်ဝႃႈ ပိုင်ႈပီႈၸဵပ်းတွင်ႉ လမ်ဝႆႉၼႂ်းၸႂ်လႄႈ ပေႃးမိူဝ်းၽႅဝ်တီႈႁိူၼ်းၼေႃႈ ပီႈၼွင်ႉဢၼ်ထုၵ်ႇၵၼ်ၸိူဝ်းၼၼ်ႉၵေႃႈ ထုၵ်ႇၵၼ်မႃးၼၼ်ႉ။ မႆႉႁူၵ်းမႆႉသၢင်းယင်းတၢင်ႇပွင်ႈ ပီႈၼွင်ႉယင်းတၢင်ႇၸႂ် ပိုင်ႈပီႈၸဵပ်းတွင်ႉ ပိုင်ႈၼွင်ႉၸဵပ်းၸႂ်ဝႃႈ ပိုင်ႈၵေႃႉလႂ်ၵေႃႈ ပိုင်ႈဢိင်ဢမ်ႇလႆႈ လူဝ်ႇပီႇႁႆႈၸူးၸဝ်ႈၽြႃးၵေႃႈယဝ်ႉ ဝႃႈၼႆ။ ပေႃးတေတၢႆမႃး ပီႇႁႆႈၸဝ်ႈၽြႃးဢိူၺ်း မႃးၸွႆႈၵဝ်ဢိတ်းၼိုင်ႈ၊ တြႃးဢိူၺ်း မႃးၸွႆႈၵဝ်၊ သင်ႇၶႃႇဢိူၺ်း ၸဝ်ႈဝုၼ်းၸုမ်ႉဢိူၺ်း မႃးၸွႆႈၵဝ် ႁွင်ႉႁူပေႃးၼူၵ်ႇၵေႃႈ ႁဝ်းဢမ်ႇၸၢင်ႈၸွႆႈသူၼင်ႇၵဝ်ႇ။ ႁဝ်းဢမ်ႇၸၢင်ႈၸွႆႈသူ ၵုသူဝ်ႇၼႃႇပုၼ်ႇသူ တေၵမ်ႉသူၼင်ႇၵဝ်ႇ။ ၸိူင်ႉၼၼ်ၼႆႉ ပေႃးႁၵ်ႉတူဝ်ႁၵ်ႉၸႂ်ၸဝ်ႈၵဝ်ႇမၼ်းၼႆႉ လူဝ်ႇဢဝ်ၵုသူဝ်ႇထႅမ်သႂ်ႇတိၵ်းတိၵ်း တိၵ်းတိၵ်း။ ဢၵုသူဝ်ႇၼႆႉ ယႃႇပေပၼ်မၼ်းၼမ်၊ ၵုသူဝ်ႇၼႆႉ မၼ်းၼမ်လိူဝ် ဢၵုသူဝ်ႇ။ ဢၼႆႉမၼ်းလီ ဢၼႆႉဢမ်ႇၼႆႉ ၵႂၢမ်းတႆးပဵၼ်ၼႆ ပဵၼ်ၵႂၢမ်းပႃႇလိ မၼ်းဢၼ်လဵဝ်ၵၼ်။ ဢလေႃးၽ ဢတေႃးသ ဢမေႃးႁၼႆႉ ဢမ်ႇ။ ဢၵုသူဝ်ႇ ယႃႇပေပၼ်မၼ်းမီးၼမ်၊ ယႃႇပေၸွမ်းၸႂ်လေႃးၽ ၸွမ်းၸႂ်တေႃးသ ၸွမ်းၸႂ်မေႃးႁ ၸွမ်းၸႂ်မၢၼ်ႇ။